ႁဵတ်းတၢင်းၽိတ်းသင်ၸိူင်ႉႁိုဝ်လႄႈ ၸွင်ႇတေလႆႈၺႃးတၢမ်ႇတၢႆ။ ပေႃးၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉႁဝ်းၶႃႈၼႆႉၼႆႉ ၸိုင်ႈမိူင်းၼိုင်ႈလႄႈ ၸိုင်ႈမိူင်းၼိုင်ႈၼႆႉၼႆႉ ပေႃးၶႃႈမႃးႁုပ်ႈတီႈၵႅပ်ႈၵႅပ်ႈမၼ်းတႄႉၵေႃႈ တၢင်းၽိတ်းဢၼ်ပေႃးႁဵတ်းၽိတ်းမႅၼ်ႈ ၸွင်ႇတေလႆႈၺႃးတၢမ်ႇတၢႆဝႃႈၼႆ မၼ်းၵေႃႈဢမ်ႇပေႃးပိူင်ႈႁၢင်ႇၵၼ်တႄႉတႄႉ။ တွၼ်ႈသေဝႃႈ တေၵႆႉၸႂ်ႉတိုဝ်းႁႃႉ ဢမ်ႇၵႆႉၸႂ်ႉတိုဝ်း မွၵ်ႈၵႃႈၼၼ်ႉၼိုင်ႈၵူၺ်းၶႃႈၼေႃႈ။ မၢင်မဵဝ်း မၢင်တီႈ မၢင်ဢွင်ႈ မၢင်မိူင်းသမ်ႉၼႆႉ ပၵ်းပိူင်မၼ်းမီးယူႇသေတႃႉၵေႃႈ ၵူၺ်းၵႃႈဝႃႈ ၶဝ်ဢမ်ႇႁဵတ်းၸွမ်းလႄႈ မၼ်းမီးၶေႃႈဢၢင်ႈ မၢင်ၸိူဝ်ႉမၢင်မဵဝ်းလႄႈ ၵူၼ်းသၢၼ်ၶတ်းၵေႃႈ မၼ်းမီးမႃးၼၼ်ႉၶႃႈၼေႃႈ။ လႄႈ ဢမ်ႇပဵၼ်ၸႂ်ႉတိုဝ်းၵေႃႈ မၼ်းမီး လႄႈ လဵဝ်သမ်ႉၼႆႉ ၼႂ်းသိုဝ်ႇတူင်ႇဝူင်း ပီႈၼွင်ႉထႆးၶဝ် လၢႆလၢႆဝၼ်းမႃးၼႆႉၼႆႉ ဢွၼ်ၵၼ်ထဵင်ၵၼ် တင်းၼမ်တင်းလၢႆ ၵဵဝ်ႇၵပ်းလွင်ႈၵၢၼ်ပၼ်တၢမ်ႇတၢႆၼၼ်ႉၶႃႈၼေႃႈ။ ဝၢႆးသေၶၢဝ်ႇငၢဝ်းဢၼ်လိုဝ်းလင်ယူႇ ၽွင်းယၢမ်းလၢႆလၢႆဝၼ်းမႃးၼႆႉ ၵဵဝ်ႇၵပ်းလွင်ႈဢၢႆႈပွင် ဢၼ်ၶႃႈႁႅမ်တၢႆ ၸၢဝ်းၶိူဝ်းရတ်ႉသျႃးသွင်ၵေႃႉပီႈၼွင်ႉၼၼ်ႉသေဢမ်ႇၵႃး ၶႃႈႁႅမ်ၵူၼ်းထႆးထႅင်ႈၼၼ်ႉၶႃႈၼႃႇ။ တင်းမူတ်း မူတ်းႁႃႈၵေႃႉ ဢၼ်မၼ်းလႆႈၶႃႈႁႅမ်တၢႆၼၼ်ႉၼႆႉ လဵဝ်ၼႆႉၼႆႉ ၼႂ်းသိုဝ်ႇပီႈၼွင်ႉထႆးၶဝ်ၼႆႉ ဢွၼ်ၵၼ်ထဵင်ၵၼ် တင်းၼမ်တင်းလၢႆ။ ၵမ်ႈၽွင်ႈၵေႃႈဝႃႈ လႆႈလီပၼ်တၢမ်ႇတၢႆ၊ ၵမ်ႈၽွင်ႈဝႃႈ ဢမ်ႇလီပၼ်ၼႆ ဢွၼ်ၵၼ်ထဵင်ၵၼ် တင်းၼမ်တင်းလၢႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢိူဝ်ႈ မၼ်းလီတေႃႇ ပေႃးၶႃႈပၼ်တၢမ်ႇတၢႆၵၼ်ၸိူင်ႉၼၼ်ၼႆ ပိူၼ်ႈတေဝႃႈႁဝ်းပဵၼ်မိူင်းထိူၼ်ႇမိူင်းပႃႇ။ ၵမ်ႈၽွင်ႈၵေႃႈဝႃႈ ၽႂ်ၶႂ်ႈဝႃႈ မၼ်းတင်ႈၸႂ်ဢဝ်ပိူၼ်ႈတၢႆလူး ဢဝ်တၢႆၼမ်ပႃးၼႆ တေလႆႈဢဝ်တၢႆၼႆ ဢွၼ်ၵၼ်ထဵင်ၵၼ် တင်းၼမ်တင်းလၢႆၶႃႈၼေႃႈ။ လႄႈၼႆ ႁဵတ်းတၢင်းၽိတ်းသင်သမ်ႉ တေၺႃးတၢမ်ႇတၢႆလႃႇၼႆ ႁဝ်းၶႃႈမႃးႁုပ်ႈတီႈၵႅပ်ႈၵႅပ်ႈ တီႈပွတ်းပွတ်းမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈၼႆ ၼိုင်ႈၼႆႉ တင်ႈၸႂ်ဢဝ်ၵူၼ်းတၢႆ ဢၼ်ၼႆႉ တိုၼ်းတင်ႈၸႂ်ဢဝ်ၵူၼ်းတၢႆ။ ၵူၺ်းၵႃႈဝႃႈၼႆ ပေႃးဝႃႈဢမ်ႇၼမ်ၼႃႇ ဢလႃးပလႃး ပေႃးဝႃႈၼိုင်ႈၵေႃႉၸိူင်ႉၼၼ်တႄႉၵေႃႈ မိူၼ်ၸိူင်ႉၼင်ႇမိူင်းထႆးတႄႉၵေႃႈ တေဢမ်ႇၺႃးၶႃႈၼေႃႈ။ တေမီးလၢႆလၢႆမဵဝ်း လၢႆလၢႆလွင်ႈၼႆၵေႃႈ ဢၢင်ႈၼႆၼႆႉ ဢဝ်ပဵၼ်တၢမ်ႇတၢင်းၽိတ်းတၢင်ႇဢၼ်ၸိူင်ႉၼႆၶႃႈၼေႃႈ။ လႄႈၼႆ မၼ်းၵေႃႈဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ မၼ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉလႄႈ ငဝ်းလၢႆးဢၼ်လႂ်ဢၼ်ၼၼ်ႉၼႆႉ မိူၼ်ၸိူင်ႉၼင်ႇမိူင်းၶႄႇတႄႉၵေႃႈ သုၼ်ႇယႂ်ႇၵမ်ႈပႃႈၼမ် တေႁၢဝ်ႈႁႅင်း လႄႈ တေၵႆႉၸႂ်ႉဢိတ်းၼိုင်ႈၶႃႈၼေႃႈ။ ၼႆသမ်ႉၵႃႈ မၢႆသွင်ၼႆႉၵေႃႈ ၵႃႉယႃႈလၢႆးယႂ်ႇ ၼႆၶႃႈၼႃႇ။ ၵႃႉယႃႈလၢႆးယႂ်ႇ ၵႃႉဢၼ်တင်းၼမ်တင်းလၢႆၶႃႈၼေႃႈ။ ၼႆ ပေႃးဝႃႈၺွပ်းမႃးၵေႃႈ ၸၢင်ႈၺႃးတၢမ်ႇတၢႆၵေႃႈ ၸၢင်ႈပဵၼ်လႆႈ။ မၢႆသွင်ၼႆႉၵေႃႈ တေပဵၼ်ဝၢင်းမၢၵ်ႇတႅၵ်ႇ ႁဵတ်းႁႂ်ႈၵူၼ်းမၢတ်ႇၸဵပ်းၼမ်လႄႈ လူႉတၢႆၼမ် ၵႂႃႇၵၢင်မၢၵ်ႇ ၵႂႃႇဝၢင်းမၢၵ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸၢင်ႈၺႃးတၢမ်ႇတၢႆၼႆႉ ဢၼ်ၼႆႉ ႁဝ်းၶႃႈမႃးႁုပ်ႈလၢႆလၢႆမိူင်းၼႆႉၶႃႈၼႃႇ။ လႄႈသမ်ႉၵႃႈ ထႅင်ႈလွင်ႈၼိုင်ႈၵေႃႈ ၵိၼ်ငိုၼ်း သူးငိုၼ်းလၢပ်ႈ လႄႈ တုမ်ႉတိူဝ်ႉၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၼႆႉၵေႃႈ ၸၢင်ႈၺႃးတၢမ်ႇတၢႆ။ ပေႃးၶႃႈမႃးတူၺ်းထႅင်ႈလွင်ႈၼိုင်ႈၵေႃႈ တေမိူၼ်ၼင်ႇမိူင်းႁဝ်း ၵဵဝ်ႇၵပ်းလွင်ႈၸုမ်းၵျႃးၽႅၼ်ႉ ဢၼ်ၶဝ်လႆႈလူင်းမႃးၸိူဝ်းၼၼ်ႉၵေႃႈ ၼၼ်ႉၵေႃႈ ၶဝ်ဝႃႈၺႃးတၢမ်ႇတၢႆၼႆ ၶဝ်ဝႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းတေပဵၼ်ပိုၼ်ႉတီႈလႂ်ပိုၼ်ႉတီႈၼၼ်ႉ မိူင်းၼိုင်ႈလႄႈမိူင်းၼိုင်ႈ။ ၵူၺ်းၵႃႈဝႃႈ ပေႃးၶႃႈမႃးထတ်းထွင်တူၺ်းၼႆၼႆႉ တွၼ်ႈသေဝႃႈ ၵႆႉၸႂ်ႉလႄႈ ဢမ်ႇၵႆႉၸႂ်ႉၵူၺ်း ၵူၺ်းၵႃႈ သုၼ်ႇယႂ်ႇၵမ်ႈပႃႈၼမ် ပေႃးပဵၼ်မိူင်းၶွမ်ႇမိဝ်ႇၼိတ်ႉဢေႃႈၶႃႈၼေႃႈ။ ၶဝ်တေၵႆႉၸႂ်ႉလႄႈ တေႁၢဝ်ႈႁႅင်း တေၶဵင်ႈလိူဝ်သေ မိူင်းတီႇမူဝ်ႇၶရေႇသီႇဢိတ်းၼိုင်ႈၶႃႈၼေႃႈ။ ပေႃးဝႃႈမိူင်းတီႇမူဝ်ႇၶရေႇသီႇတႄႉ မၼ်းတေဢူၼ်ႈဢွၼ်ႇ မၼ်းတေဢမ်ႇပေႃးသူႈၸႂ်ႉၼၼ်ႉၶႃႈၼႃႇ။ လွၵ်းလၢႆးဢၼ်ၶဝ်ပၼ်တၢမ်ႇတၢႆတႄႉ တေလဵဝ်တႄႉၵေႃႈ တေပဵၼ်သမ်းၶဵမ်တၢႆၵမ်ႈပႃႈၼမ်ၶႃႈၼေႃႈ။ ပဵၼ်မိူင်းႁဝ်းတႄႉၵေႃႈ ၺႃးၵွင်ႈၼႆၶႃႈၼေႃႈ။ တေလႆႈၺႃးၵွင်ႈၼႆၶႃႈၼေႃႈ။ ပေႃးသမ်းၶဵမ်တႄႉၵေႃႈ တေဢမ်ႇပႆႇမႃးၶႃႈယူႇၼေႃႈ။ မီးတႄႉတေမီး တေၵမ်းဢေႇၶႃႈၼေႃႈ။ တေၵမ်းဢေႇ ၵူၺ်းၵႃႈဝႃႈ ပေႃးဝႃႈပဵၼ်မိူင်းထႆးဝႃႈ ပေႃးယဝ်ႉမိူင်းၶႄႇဝႃႈ ၸိူဝ်းၼၼ်ႉတႄႉ ၶဝ်လႆႈၸႂ်ႉၶဵမ်သမ်း လႄႈ ၵဵဝ်ႇၵပ်းလွင်ႈၵၢၼ်ပၼ်တၢမ်ႇတၢႆ ပၢၼ်သိုပ်ႇပၢၼ် မၼ်းၵေႃႈဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ၵႃႈၵွၼ်ႇပူၼ်ႉမႃး ၵူႈပွၵ်ႈၵူႈၽဝ်ႇတႄႉၵေႃႈ ၶဝ်တေဢဝ်လႅဝ်းၾၼ်းဢဝ် လႄႈ ဢဝ်ၸိူၵ်ႈၽႅၼ်ၸိူဝ်းၼႆႉၶႃႈၼေႃႈ။ လႄႈ ၵမ်းၼၼ်ႉသမ်ႉၼႆႉ မႃးပၢၼ်ၵွင်ႈၵေႃႈ ဢဝ်ၵွင်ႈၼႆႉ ယိုဝ်းယိူင်းတီႈၵွၵ်း ႁူဝ်ၸႂ်သေလႄႈၼႆႉၵေႃႈ ယိုဝ်းတၢႆဢဝ် လႄႈ ထိုင်မႃးၵႃႈပၢၼ်ၶဵမ် ၵႃႈပၢၼ်ယႃႈၸိူဝ်းၼၼ်ႉသမ်ႉၼႆႉ သမ်ႉယႃႈလိုမ်းတူဝ် ႁဵတ်းႁႂ်ႈၼႂ်းတူဝ်ၶိင်းႁဝ်းၼႆႉၼႆႉ ဢမ်ႇႁဵတ်းၵၢၼ် ယႃႈလိုမ်းတူဝ်တႄႉ ဢမ်ႇၸႂ်ႈၶႃႈၼေႃႈ။ တေပဵၼ်ယႃႈဢၼ်သမ်ႉၶဝ်ႈၵႂႃႇသေလႄႈၼႆႉ ဢၼ်ႁဵတ်းၵၢၼ်ယူႇၼႂ်းတူဝ်ၶိင်းႁဝ်း ၸဵမ်ႁူဝ်ၸႂ် ၸဵမ်လိူတ်ႈၸိူဝ်းၼႆႉ ႁဵတ်းႁႂ်ႈမၼ်းၵိုတ်းၵႂႃႇ ၵမ်းသိုဝ်ႈသိုဝ်ႈၵေႃႈ ႁဵတ်းႁႂ်ႈမၼ်းတၢႆၵႂႃႇ ယႃႇႁႂ်ႈမၼ်းႁဵတ်းၵၢၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၵေႃႈ လႆႈသျႄး ၶေႃႈတၢင်းႁၼ်ထိုင် သိုပ်ႇၸွမ်းဝႆႉ တၢင်းတႂ်ႈဝီႇတီႇဢူဝ်ႇၶဝ်ၼၼ်ႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။